မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ် ထႅင်ႈဝၼ်းၼိုင်ႈ။ ဝၼ်းၼႆႉ ဝၼ်းထီႉ 23 လိူၼ်ထူၼ်ႈ 11 2020 ၶႃႈ၊ ပီတႆးၶႃႈၵေႃႈ 2114 ၼီႈ။ မိူဝ်ႈၼႆႉ ဝၼ်းၸၼ်ၼႆႉၼေႃႈ၊ ၶၢဝ်းယၢမ်း 4 မူင်း 55 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇ တေမီး သၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ တႅၼ်းၽွင်းဢၼ်ဢမ်ႇႁဵတ်းၵၢၼ်ပၼ်ၵူၼ်းမိူင်း မိူဝ်ႈပူၼ်ႉမႃး 5 ပီၼၼ်ႉ ဢွင်ႇပေႉပၢင်လိူၵ်ႈတင်ႈ ထႅင်ႈပွၵ်ႈၵမ်းသွင်။ ႁူဝ်ၶေႃႈၶၢဝ်ႇထီႉသွင် ၵူၼ်းမိူင်းႁူမ်ႈတုမ် 12 ၵေႃႉ ၺႃးတီႉၺွပ်း ယွၼ်ႉလၵ်ႉၶဝ်ႈမိူင်းထႆး။ ႁူဝ်ၶေႃႈၶၢဝ်ႇထီႉသၢမ် ၸုမ်းတႆးၽွမ်ႉႁူမ်ႈၸွႆႈၸိူဝ်ႉၸၢတ်ႈ ဢဝ်ငိုၼ်းတွင်း လႄႈ ၶိူင်ႈၵမ်ႉၵႅမ်ပၢႆးယူႇလီ ၸွႆႈၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA ၶႃႈ။ ဢေႃႈၶႃႈ ၸွင်ႇပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၼႆႉၼေႃႈ ၸွင်ႈယူႇထုပ်ႉၶႃႈ ၸၢႆးၼုမ်ႇ ၸွင်ႇပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၸွႆႈၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းပိုၼ်ၽႄႈပၼ်ၶႃႈ၊ ယဝ်ႉၵေႃႈ ၵူတ်းတိတ်းတၢမ်းဝႆႉပၼ် ထႅင်ႈၵမ်းၼိုင်ႈၶႃႈ ပီႈၼွင်ႉၶႃႈ၊ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃးၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၸွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ တႅၼ်းၽွင်းဢၼ်ဢမ်ႇႁဵတ်းၵၢၼ်ပၼ်ၵူၼ်းမိူင်း မိူဝ်ႈ 5 ပီပူၼ်ႉမႃးၼၼ်ႉ ဢွင်ႇပေႉပၢင်လိူၵ်ႈတင်ႈ ထႅင်ႈပွၵ်ႈၵမ်းသွင် ဝႃႈၼႆ။ မိူဝ်ႈပၢၼ်လူင်ပွင်ၸိုင်ႈ NLD ဢၼ်ဢုပ်ႉပိူင်ႇမိူင်းႁူမ်ႈတုမ် ၶၢဝ်းတၢင်း 5 ပီပူၼ်ႉမႃးၼၼ်ႉ မီးတႅၼ်းၽွင်းၵမ်ႈၽွင်ႈ ဢမ်ႇႁဵတ်းၵၢၼ်ပၼ်ၵူၼ်းမိူင်းသင်သေ ၵႂႃႇၼႂ်းသၽႃးလၢႆလၢႆ တႃႇၶၢဝ်းတၢင်း 5 ပီပူၼ်ႉမႃးၼႆႉ ၵမ်ႈၽွင်ႈၶိုၼ်းဢွင်ႇပေႉပၢင်လိူၵ်ႈတင်ႈ ထႅင်ႈပွၵ်ႈၵမ်းသွင်ၼႆယဝ်ႉ။ တႄႇဢဝ်ပီ 2016 မႃး ပၢၼ်လူင်ပွင်ၸိုင်ႈ NLD ဢုပ်ႉပိူင်ႇမိူင်းမႃး ၶၢဝ်းတၢင်း 5 ပီပူၼ်ႉမႃးၼႆႉ တႅၼ်းၽွင်း 17 ၵေႃႉ ဢမ်ႇတၢင်ႇထိုင်ၵၢၼ်ငၢၼ်းၼႂ်းမိူင်းသေလွင်ႈသေဢမ်ႇၵႃး ဢမ်ႇဢုပ်ႇဢူဝ်းထၢမ်ၶေႃႈသင်သေလွင်ႈ ၼႂ်းသၽႃးၵူႈၸၼ်ႉၸၼ်ႉ ၵႂႃႇၶိုၼ်ႈပၢင်ၵုမ်သၽႃးသေ ပွၵ်ႈမႃးၶိုၼ်းလၢႆလၢႆ ဝႃႈၼႆ။ ထိုင်မႃးပၢင်လိူၵ်ႈတင်ႈ ပီ 2020 ၼႆႉၵေႃႈ ၼႂ်းၵႃႈတႅၼ်းၽွင်း 17 ၵေႃႉ ဢၼ်ဢမ်ႇႁဵတ်းၵၢၼ်ပၼ်ၵူၼ်းမိူင်းၼၼ်ႉ ၵမ်ႈၽွင်ႈၶိုၼ်းၶဝ်ႈၶႄႉၶဵင်ႇပၢင်လိူၵ်ႈတင်ႈသေ ပေႉပၢင်လိူၵ်ႈတင်ႈ ထႅင်ႈႁူၵ်းၵေႃႉ ပုၼ်ႈတႃႇတႅၼ်းၽွင်း တင်းသဵင်ႈၵၢင်ၸႂ်ၵူၼ်းမိူင်း ဝႃႈၼႆ။ ဢၼ်ဢွင်ႇပေႉပၢင်လိူၵ်ႈတင်ႈထႅင်ႈၼၼ်ႉ ပဵၼ်တႅၼ်းၽွင်းၼႂ်းပႃႇတီႇၼူၵ်ႉယုင်း NLD သီႇၵေႃႉ၊ တႅၼ်းၽွင်းပႃႇတီႇသၢင်ႇသီႈ ၼိုင်ႈၵေႃႉ လႄႈ တႅၼ်းၽွင်းပႃႇတီႇၸိူဝ်ႉၸၢတ်ႈတဢၢင်း TNP ၼိုင်ႈၵေႃႉၼႆယဝ်ႉ။ ပဵၵ်ႉသမ်ႉဝႃႈ ဢမ်ႇႁဵတ်းၵၢၼ်ပၼ်ၵူၼ်းမိူင်းသင် မိူဝ်ႈပူၼ်ႉမႃး 5 ပီၼၼ်ႉသေတႃႉ တႅၼ်းၽွင်းပႃႇတီႇၼူၵ်ႉယုင်း သီႇၵေႃႉ ဢူးၸေႃးပီႇ၊ သၢင်ႇသီႈ၊ သၢင်ႇတဵင်းမိၼ်ႉ တႅၼ်းၽွင်းသၽႃးၸိူဝ်ႉၸၢတ်ႈ ၶဵတ်ႇမၢႆ 9 မိူင်းယၢင်း၊ ဢူးၸေႃႇမိၼ်း တႅၼ်းၽွင်းသၽႃးၵူၼ်းမိူင်း ၸႄႈဝဵင်းဢူၵ်းၽူဝ်ႇ တိူင်းပၵူဝ်ႇ၊ တွၵ်ႇတိူဝ်ႇ ၶိၼ်ႇဢွင်ႇ တႅၼ်းၽွင်းသၽႃးၵူၼ်းမိူင်း ၸႄႈဝဵင်းၵဵၵ်ႉထူဝ်ႇ မိူင်းမွၼ်း၊ ဢူးဝိၼ်းသူၺ်ႇ တႅၼ်းၽွင်းသၽႃးၵူၼ်းမိူင်း ၵုၼ်မလမႅင်ႇ တိူင်းယဝတီႇ ထုၵ်ႇလိူၵ်ႈတင်ႈၶိုၼ်းမႃးတႅၼ်းၽွင်း တၢင်ႇသဵင်ၵၢင်ၸႂ်ၵူၼ်းမိူင်း ထႅင်ႈပွၵ်ႈၵမ်းသွင်ၼႆယဝ်ႉ။ ၼွၵ်ႈလိူဝ်ၼၼ်ႉ ဢူးထုၼ်းၵဵဝ်ႇ ပႃႇတီႇၸိူဝ်ႉၸၢတ်ႈတဢၢင်း TNP တႅၼ်းၽွင်းၵူၼ်းမိူင်း ၸႄႈဝဵင်းၼမ်ႉၶမ်း မိူင်းတႆးပွတ်းႁွင်ႇလႄႈ ဢူးလီႇၵဵင်းၽူ ႁွင်ႉဢူးမိၼ်ႉသူၺ်ႇ ပႃႇတီႇသၢင်ႇသီႈ တႅၼ်းၽွင်းၵူၼ်းမိူင်း ၸႄႈဝဵင်းၵုင်းၵႅင်း မိူင်းတႆးပွတ်းႁွင်ႇၵေႃႈ ထုၵ်ႇလိူၵ်ႈတင်ႈၶိုၼ်းမႃးမႂ်ႇထႅင်ႈ ဝႃႈၼႆ။ ၸွမ်းၼင်ႇ ၸုမ်းပႂ်ႉတူၺ်းသၽႃးမိူင်းႁူမ်ႈတုမ် ဢႃႇၼၼ်ႇတႃႇ ၵဵပ်းၶေႃႈမုၼ်းဝႆႉၼၼ်ႉ ၼႂ်းၵႃႈတႅၼ်းၽွင်း 17 ၵေႃႉ ဢၼ်ဢမ်ႇႁဵတ်းၵၢၼ်ပၼ်ၵူၼ်းမိူင်းၼႆႉ ပႃးတေႃႇ ၸုလုၼ်ႇ ၵေႃႉပဵၼ်မေးၼၢင်းၸွမ်ၸိုင်ႈၵဝ်ႇ ဢူးထိၼ်ႇၵျေႃႇ ၵေႃႉၼိုင်ႈ ဝႃႈၼႆ။ တႅၼ်းၽွင်းၼိုင်ႈၵေႃႉၼႆႉ လိူဝ်သေၶိုၼ်ႈပၢင်ၵုမ်သၽႃးယဝ်ႉ ၶေႃႈတၢင်ႇထိုင်ဢၼ် တႅၼ်းတၢင်ၵူၼ်းမိူင်း ဢမ်ႇၼၼ်ၵေႃႈ ဢုပ်ႇဢူဝ်း ထတ်းသၢင် ၶေႃႈထၢမ် ၶေႃႈတၢင်ႇထိုင် ဢၼ်တႅၼ်းၽွင်းတၢင်ႇၵေႃႉတၢင်ႇထိုင်ၸိူဝ်းၼၼ်ႉ လႆႈယူႇၼႆယဝ်ႉ။ ၸွမ်းၼင်ႇသိုဝ်ႇၶၢဝ်ႇဢွၵ်ႇဝႆႉၼၼ်ႉ တႅၼ်းၽွင်းၵူႈၵေႃႉ မီးၼႃႈတီႈပုၼ်ႈၽွၼ်း တႃႇၵူတ်ႇထတ်းၸႅတ်ႈတူၺ်း လူင်ပွင်ၸိုင်ႈ ၶဵၼ်တႅမ်ႈဢွၵ်ႇမၢႆမီႈ မႄးလႅၵ်ႈမၢႆမီႈလႄႈ တႅၼ်းတၢင်သဵင်ၵၢင်ၸႂ်ၵူၼ်းမိူင်းၵူႈၵေႃႉၼႆလႄႈ သင်ဝႃႈ တႅၼ်းၽွင်းဢမ်ႇတၢင်ႇထိုင် ၶေႃႈတၢင်ႇထိုင် ဢမ်ႇဢုပ်ႇဢူဝ်းသင် ၼႂ်းသၽႃးၼႆၸိုင် ဢမ်ႇပေႃးမီးၽွၼ်းလီသင် ဝႃႈၼႆ။ ၵွၼ်ႇၼႃႈပႆႇထိုင်ပၢင်လိူၵ်ႈတင်ႈ 2020 ၼႆႉ ပႃႇတီႇၵၢၼ်မိူင်း ၵမ်ႈၽွင်ႈၵေႃႈ တိုၵ်းသူၼ်းလၢတ်ႈဝႃႈ ယႃႇပေတူၺ်းပႃႇတီႇသေ တွတ်ႈၶႅပ်းၵၢင်ၸႂ် ႁႂ်ႈတူၺ်းလၢႆးႁဵတ်းသၢင်ႈတႅၼ်းၽွင်း ၵေႃႉလႂ်ၵေႃႉၼၼ်ႉ ႁႂ်ႈလဵပ်ႈႁဵၼ်းတူၺ်းလီလီသေယဝ်ႉ ၸင်ႇၵွႆႈတွတ်ႈၶႅပ်းၵၢင်ၸႂ်ပၼ်ၼႆလႄႈ သင်ဝႃႈၵူၼ်းမိူင်းၶဝ်လိူၵ်ႈတင်ႈမႃးတႅၼ်းၽွင်း ဢမ်ႇၼၼ် ဢမ်ႇႁဵတ်းၵၢၼ်ပၼ်ၵူၼ်းမိူင်း ဢမ်ႇမေႃႁဵတ်းၵၢၼ်မိူင်းၼၼ်ႉ ပေႃးၼႆၸိုင် ၵူၼ်းမိူင်းၵူၺ်းတေသုမ်းသုၼ်ႇလႆႈၵႂႃႇထႅင်ႈ တႃႇၶၢဝ်းတၢင်း 5 ပီၼႆယဝ်ႉ ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၸၢႆးၼုမ်ႇ ဢိင်မႃးတီႈၶၢဝ်ႇၶွင်ဝႅပ်ႉသၢႆႉ တႆးလၢတ်ႈလႅဝ်းၶႃႈ တႅမ်ႈတၢင်ႇဝႆႉၼႆႉၼေႃႈ။ မီးတႅၼ်းၽွင်း တႃႇ 17 ၵေႃႉၼႆႉၼေႃႈ မိူဝ်ႈပၢင်လိူၵ်ႈတင်ႈပီ 2015 ပူၼ်ႉမႃးၼၼ်ႉၼႆႉၼေႃႈ ၶၢဝ်းတၢင်း 5 ပီၼႆႉၼေႃႈ ဢမ်ႇႁဵတ်းၽွၼ်းလီသင်ပၼ် ပေႃႈမႄႈၵူၼ်းမိူင်း ၵူၺ်းဢၼ်ၶဝ်ႈမႃးဢွင်ႇပေႉထႅင်ႈတႄႉၵေႃႈ တႃႇႁူၵ်းၵေႃႉၵူၺ်းၼင်ႇၵဝ်ႇၼႆႉၼေႃႈ ပဵၼ်ပႃႇတီႇ NLD ၼူၵ်ႉယုင်း သီႇၵေႃႉၶႃႈ ယဝ်ႉၵေႃႈ ပႃႇတီႇသၢင်ႇသီႈ ၼိုင်ႈၵေႃႉ ယဝ်ႉၵေႃႈ ပႃႇတီႇတဢၢင်း TNP ၼိုင်ႈၵေႃႉၼႆႉၼေႃႈ ႁူမ်ႈတင်းမူတ်းၵေႃႈ ပဵၼ်ႁူၵ်းၵေႃႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ် ၽူႈတႅၼ်းၽွင်းၼႆႉၼေႃႈ ဢွင်ႇပေႉပၢင်လိူၵ်ႈတင်ႈထႅင်ႈ ပွၵ်ႈၵမ်းသွင်ၼႆႉၼေႃႈ ဢမ်ႇလႆႈႁဵတ်းၽွၼ်းလီသင်ပၼ်ၵူၼ်းမိူင်းၼႆႉၼေႃႈ မိူဝ်ႈၶၢဝ်းတၢင်း 5 ပီပူၼ်ႉမႃးၼၼ်ႉၼႆႉၼေႃႈ ၵူၺ်းသမ်ႉဢွင်ႇပေႉပၢင်လိူၵ်ႈတင်ႈလႆႈထႅင်ႈ ပွၵ်ႈၵမ်းသွင်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လီဢၢမ်းတႄႉၼႆႉၼေႃႈ ဢမ်ႇႁဵတ်းၽွၼ်းလီပၼ်သင်ၵူၼ်းမိူင်း ၵူၺ်းၵူၼ်းမိူင်းသမ်ႉတိုၵ်ႉလိူၵ်ႈမႃးယူႇထႅင်ႈၼႆႉၼေႃႈ ထႅင်ႈတႄႉၵေႃႈ တေလပ်းႁူလပ်းတႃသေလႄႈ လိူၵ်ႈမႃးထႅင်ႈၼႆႉၼေႃႈ ဢမ်ႇတူၺ်း လွင်ႈၽွၼ်းလီၽွၼ်းၸႃႉ ဢမ်ႇတူၺ်းလွင်ႈႁဵတ်းၵၢၼ်ငၢၼ်း တႅၼ်းၽွင်းၸိူဝ်းၼႆႉၼႆႉၼေႃႈ။ ဢေႃႈၶႃႈ ဝူၼ်ႉဝႃႈပဵၼ်ၸိူင်ႉၼၼ်ၶႃႈ။ ဢေႃႈၶႃႈ သိုပ်ႇၼႄမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ ၵူၼ်းမိူင်းႁူမ်ႈတုမ် 12 ၵေႃႉ ၺႃးတီႉၺွပ်း ယွၼ်ႉလၵ်ႉၶဝ်ႈမိူင်းထႆး ဝႃႈၼႆ။ ၵူၼ်းမိူင်းႁူမ်ႈတုမ် 12 ၵေႃႉ ထုၵ်ႇၸဝ်ႈၼႃႈတီႈပလိၵ်ႈထႆး တီႉၺွပ်း ယွၼ်ႉလၵ်ႉၶဝ်ႈမိူင်း ဝႃႈၼႆ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 11 2020 လိူၼ် 10 လွင်ႈ လိူၼ် 12 မႂ်ႇ 7 ၶမ်ႈ ပီတႆး 2114 ၼီႈ ဝၼ်းသဝ်ပူၼ်ႉမႃးၼၼ်ႉၼႃႇ သိုဝ်ႇၶၢဝ်ႇ ဢွၵ်ႇၼႄဝႆႉဝႃႈ ၶၢဝ်းယၢမ်းၵၢင်ၶိုၼ်း မွၵ်ႈ 1 မူင်းၼၼ်ႉၼႃႇ ၽၢႆႇပလိၵ်ႈထႆး ၽၢႆႇသိုၵ်း ၸဝ်ႈၼႃႈတီႈ ၽၢႆႇလႅၼ်လိၼ် လႄႈ ၽၢႆႇၵူတ်ႇထတ်း ၶဝ်ႈဢွၵ်ႇမိူင်း ႁူမ်ႈၵၼ်သေ ၸွပ်ႇသွၵ်ႈတီႉၺွပ်းလႆႈ ၵူၼ်းမိူင်းႁူမ်ႈတုမ် 12 ၵေႃႉ တီႈဢိူင်ႇဢၢဝ်ႇၼွႆႉ ၸႄႈတွၼ်ႈ ပၸူပ်ႇၶီႇရီႇၶၼ်ႇ မိူင်းထႆး လႅၼ်လိၼ်မိူင်းႁူမ်ႈတုမ်မိူင်းထႆး ဢၼ်တိတ်းၸပ်းၵၼ်တင်း တိူင်းတၼိၼ်းတႃႇယီႇ မိူင်းႁူမ်ႈတုမ် ဝႃႈၼႆ။ မိူဝ်ႈၽွင်းၸဝ်ႈၼႃႈတီႈထႆးၶဝ် ၶဝ်ႈၵႂႃႇတီႉၺွပ်းၼၼ်ႉၼႃႇ ၸုမ်းၵူၼ်းမိူင်းႁူမ်ႈတုမ် 12 ၵေႃႉ လၵ်ႉၶၢႆႉပၢႆႈၵႂႃႇယူႇတီႈၼႂ်းသူၼ်တူၼ်ႈယၢင်ၽႃႇရႃႇၼႆယဝ်ႉ။ ၵူၼ်းမိူင်းႁူမ်ႈတုမ် ဢၼ်လၵ်ႉၶဝ်ႈၵႂႃႇမိူင်းထႆးၼၼ်ႉၼႃႇ လၢတ်ႈတီႈၸဝ်ႈၼႃႈတီႈပလိၵ်ႈထႆးဝႃႈ လႆႈပၼ်ငိုၼ်းပွႆးၸႃး ပဵၼ်ၵူၼ်းမိူင်းထႆးဝႆႉ ၼိုင်ႈၵေႃႉလႂ် 6,500 ဝၢတ်ႇ။ ဢေႃႈၶႃႈ ၼၼ်ႉၵေႃႈ တႃႇၵႂႃႇႁဵတ်းၵၢၼ် ၼႂ်းဝဵင်းၽူးၵဵတ်ႉ မိူင်းထႆးၼႆယဝ်ႉ။ မိူဝ်ႈၽွင်းပႂ်ႉၵႃး တေမႃးႁပ်ႉ တႃႇၵႂႃႇႁဵတ်းၵၢၼ်တီႈၽူးၵဵတ်ႉၼၼ်ႉၼႃႇ ၸင်ႇလႆႈထုၵ်ႇတီႉၺွပ်း ဝႃႈၼႆ။ ၽွင်းယၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ၽႄႈလၢမ်းၸွတ်ႇတူဝ်ႈ လုမ်ႈၾႃႉယူႇၼႆႉ ပဵၵ်ႉသမ်ႉဝႃႈ ၽၢႆႇမိူင်းထႆးၶဝ် တိူဝ်းလွင်ႈႁူမ်ႇလူမ်ႈဝႆႉ ၸွမ်းလႅၼ်လိၼ် မိူင်းႁူမ်ႈတုမ်မိူင်းထႆး ၼႃႇၼႃႇယူႇသေတႃႉ ယင်းတိုၵ်ႉမီးၵူၼ်းမိူင်းႁူမ်ႈတုမ် လၵ်ႉၶဝ်ႈၵႂႃႇတၢင်းမိူင်းထႆးယူႇ ၶိူဝ်းၶိူဝ်းယႂ်းယႂ်းသေ ဢၼ်လႆႈထုၵ်ႇၸဝ်ႈၼႃႈတီႈထႆးၶဝ် တီႉၺွပ်းဢဝ်တၢင်းၽိတ်းၵေႃႈ မီးတင်းၼမ်ၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ပဵၼ်ပီႈၼွင်ႉၸၢဝ်းၶိူဝ်းၼႆႉၼေႃႈ ယူႇၼႂ်းမိူင်းႁူမ်ႈတုမ်ၼႆႉၼေႃႈ ၵေႃႈလၵ်ႉၶဝ်ႈမႃးၼႂ်းမိူင်းၸိုင်ႈထႆး ၵေႃႈလႆႈထုၵ်ႇတီႉၺွပ်းၼႆၼေႃႈ 12 ၵေႃႉၶႃႈ။ ဢၼ်ၼႆႉၵေႃႈမီး ပွႆးၸႃး ႁိုဝ်ဝႃႈ ၼၢႆးၼႃႈၼႆၼေႃႈ ၵေႃႈဢွၼ်ၶဝ်ႈမႃး ၼိုင်ႈၵေႃႉလႂ် လႆႈၸၢႆႇပၼ် 6,500 ဝၢတ်ႇ ႁိုဝ်ဝႃႈ 6,500 ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေႁၼ်ဝႃႈ ယၢမ်းလဵဝ် တႃႇတေၶဝ်ႈမႃးမိူင်းၸိုင်ႈထႆးၼၼ်ႉ ဢမ်ႇငၢႆႈၼႆၼေႃႈ။ သင်ဝႃႈၶဝ်ႈမႃးလွတ်ႈၼႆၵေႃႈလွတ်ႈ သင်ဝႃႈဢမ်ႇလွတ်ႈၼႆၵေႃႈ တေၸၢင်ႈၺႃးတီႉၺွပ်းၵႂႃႇၵမ်းသိုဝ်ႈၶႃႈ။ ယဝ်ႉၵေႃႈ ပေႃးလႆႈသူင်ႇပွၵ်ႈမိူဝ်းၶိုၼ်း တၢင်းမိူင်းႁူမ်ႈတုမ်ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ ၸွမ်းပီႈၼွင်ႉတႆးႁဝ်းၶႃႈ ယူႇတၢင်းမိူင်းႁဝ်းၶႃႈ ဢမ်ႇလႆႈလိူတ်ႇလွၼ်ႉလွင်ႈငိုၼ်းလွင်ႈတွင်းၼႆၼေႃႈ ဢမ်ႇလႆႈလမ်းပၢၵ်ႇသင်ၼႆၵေႃႈ ယူႇဝႆႉမိူင်းႁဝ်းၶႃႈၵွၼ်ႇၼႆၼေႃႈ။ ဢဝ်ဝႆႉဝၼ်းၼႃႈ ပေႃးပိူၼ်ႈပိုတ်ႇဝၢၼ်ႈပိုတ်ႇမိူင်းယဝ်ႉ ႁဝ်းၶႃႈၸင်ႇၵွႆႈမႃး တေလီတီႈသုတ်းၼႆၼေႃႈ။ ႁဝ်းၶႃႈတေဢမ်ႇလႆႈသုမ်းၶၢဝ်းယၢမ်း ယဝ်ႉၵေႃႈတေဢမ်ႇလႆႈသဵင်ႈၶၢဝ်းယၢမ်းၶႃႈ။ ၵွပ်ႈၼၼ် ယူႇဝၢၼ်ႈမိူင်းႁဝ်းမိူင်းၶဝ်ၵေႃႈ မၼ်းယူႇလႆႈယူႇၼႆၼေႃႈ။ သင်ႁဝ်းၶႃႈ မီးၶဝ်ႈမီးငိုၼ်း မီးၵူႈၸိူဝ်ႉၵူႈလွင်ႈၼႆ ႁဝ်းၶႃႈၵေႃႈ ဢမ်ႇလႆႈမႆႈၸႂ်သင်ၼႆၼေႃႈ။ ၵူၺ်းပေႃးဢမ်ႇမီးငိုၼ်း ဢမ်ႇမီးၶမ်းတႄႉၵေႃႈ ယူႇတီႈလႂ်ၵေႃႈ မၼ်းၵေႃႈၵိၼ်းၸႂ်ဝႆႉၼႆၼေႃႈ။ ယူႇမိူင်းႁဝ်းၵေႃႈ ၵိၼ်းၸႂ်ၶႃႈ ဢမ်ႇငၢႆႈၼႆၼေႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆၼေႃႈ။ ၸုမ်းတႆးၽွမ်ႉႁူမ်ႈၸွႆႈၸိူဝ်ႉၸၢတ်ႈ ဢဝ်ငိုၼ်းတွင်းလႄႈ ၶိူင်ႈၵမ်ႉၵႅမ် ပၢႆးယူႇလီ ၸွႆႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS လႄႈ SSA။ ၸုမ်းတႆးၽွမ်ႉႁူမ်ႈၸွႆႈၸိူဝ်ႉၸၢတ်ႈ ဢၼ်မီးယူႇၼႂ်းၸိုင်ႈမိူင်းၶႄႇ တိုၵ်ႉလူႇၶၢမ်ႇငိုၼ်းတွင်း ၽူႈမီးၼမ်ႉၸႂ်သေတၼႃႇၶဝ် လႆႈလၢႆလၢႆတၢင်း ၸွမ်းၼင်ႇႁွတ်ႈထိုင်လႆႈၼၼ်ႉသေ ၶိုၼ်းသိုပ်ႇဢဝ်ငိုၼ်း သိုဝ်ႉၶိူင်ႈၵမ်ႉၵႅမ် ပၢႆးယူႇလီလႄႈ ငိုၼ်းတွင်း ၸွႆႈထႅမ်ပၼ်တီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS SSA ဢၼ်ပၵ်းသဝ်းဝႆႉ ၼႂ်းၼႃႈတီႈၵုမ်းၵမ် ဝႃႈၼႆ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 11 2020 လိူၼ် 12 လွင်ႈ လိူၼ် 12 မႂ်ႇ 7 ၶမ်ႈ ပီတႆး 2114 ၼီႈ ၸုမ်းတႆးၽွမ်ႉႁူမ်ႈၸွႆႈၸိူဝ်ႉၸၢတ်ႈ တၢင်တူဝ်ၽူႈမီးၼမ်ႉၸႂ်သေတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ၶဝ် ၵူႈတီႈတီႈသေ ဢဝ်ငိုၼ်းၶႄႇ 2,000 ယွၼ်ႇ လႄႈ ၽႃႈတူမ်းသူပ်း 10,000 ၽိုၼ်ၼႆႉၼေႃႈ ၵေႃႈၸွႆႈထႅမ်ဢၢပ်ႈဝႆႉပၼ်တီႈ ၽူႈမီးပုၼ်ႈၽွၼ်း လုမ်းၵပ်းသၢၼ် ပၢႆးမၢၵ်ႈမီး ၶွင်ႇသီႇၶိုၼ်းၸိုင်ႈတႆး RCSS ဝဵင်းမူႇၸေႊ ပုၼ်ႈတႃႇႁႂ်ႈ သူင်ႇပၼ်ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS ဢၼ်ပၵ်းသဝ်းဝႆႉ ၼႂ်းၼႃႈတီႈၵုမ်းၵမ် ဝႃႈၼႆ။ ယူႇတီႈၽူႈမီးပုၼ်ႈၽွၼ်း လုမ်းၵပ်းသၢၼ် ပၢႆးမၢၵ်ႈမီး RCSS ဝဵင်းမူႇၸေႊၵေႃႈ သိုပ်ႇဢဝ်ငိုၼ်းတွင်းလႄႈ ၶိူင်ႈၵမ်ႉၵႅမ် ပၢႆးယူႇလီ ဢၼ်လႆႈႁပ်ႉမႃးတီႈ ၸုမ်းတႆးၽွမ်ႉႁူမ်ႈၸွႆႈၸိူဝ်ႉၸၢတ်ႈၼၼ်ႉ သိုပ်ႇသူင်ႇႁွတ်ႈၽႅဝ်ထိုင် တီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS SSA ပၵ်းသဝ်းဝႆႉ ၼႂ်းၼႃႈတီႈၵုမ်းၵမ်ယဝ်ႉ တူဝ်ႈလီငၢမ်း ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ၵေႃႉသိုၵ်း တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ တီႈဢၼ်ယူႇသဝ်းဝႆႉ ၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ ၵေႃႈတေလႆႈႁပ်ႉတၢင်းၸွႆႈထႅမ် ၼမ်လိူဝ်ပိူၼ်ႈသုတ်းၵေႃႈဝႃႈလႆႈၶႃႈ။ ၵွပ်ႈဝႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ ယူႇမိူင်းတႆးပွတ်းႁွင်ႇၼၼ်ႉ ဢမ်ႇငၢႆႈၼႆႉၼေႃႈ ၵွပ်ႈဝႃႈမီး ၽေးၶဵၼ် ယဝ်ႉၵေႃႈမီးသိုၵ်းယူႇတင်းၼမ်ၼႆႉၼေႃႈ။ သင်ဝႃႈဢမ်ႇလႆႈႁႅင်းၸႂ် တီႈပေႃႈမႄႈၵူၼ်းမိူင်း ဢမ်ႇလႆႈတၢင်းၸွႆႈထႅမ် တီႈပေႃႈမႄႈၵူၼ်းမိူင်းၼႆႉၵေႃႈ တေယူႇသၢင်ႈၵိၼ်သဝ်းဝႆႉ ယၢပ်ႇဝႆႉၼႆႉၼေႃႈ။ ၵွပ်ႈဝႃႈမီးသိုၵ်းလၢႆမူႇ ယဝ်ႉၵေႃႈလၢႆၸုမ်းတႄႉတႄႉၶႃႈ ၼႂ်းမိူင်းၸိုင်ႈတႆးပွတ်းႁွင်ႇႁဝ်းၶႃႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈလီၼႆႉၼေႃႈ။ ၵွပ်ႈဝႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ လႆႈတၢင်းၸွႆႈထႅမ် တီႈပေႃႈမႄႈၵူၼ်းမိူင်း ၵူၼ်းမိူင်းၼႆႉၵေႃႈ ၸွႆႈၵူၼ်းသိုၵ်း ၵူၼ်းသိုၵ်းၵေႃႈ ၸွႆႈၵူၼ်းမိူင်းၶႃႈ။ ႁဝ်းၶႃႈပဵၼ်ပေႃႈမႄႈၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးမိူၼ်ၵၼ်ၼႆႉၼေႃႈ။ သင်ဝႃႈဢမ်ႇၸွႆႈထႅမ်ၵၼ် ဢမ်ႇမေႃၽွမ်ႉႁူမ်ႈၵၼ် ဢမ်ႇမေႃႁၵ်ႉၵၼ်ၼႆၵေႃႈ ႁဝ်းၶႃႈတေဢမ်ႇဢွင်ႇပေႉၽူႈၶဵၼ်လႆႈၼႆႉၼေႃႈ။ ၵွပ်ႈဝႃႈ ၽူႈၶဵၼ်ႁဝ်းၶႃႈၼၼ်ႉ မီးဝႆႉတင်းၼမ်ၶႃႈ လၢႆမူႇ ယဝ်ႉၵေႃႈလၢႆၸုမ်းၵေႃႈဝႃႈလႆႈၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ၵွပ်ႈၼၼ် ပီႈၼွင်ႉတႆးႁဝ်းၶႃႈ ဝႃႈယူႇဝၢၼ်ႈလႂ်မိူင်းလႂ်ၼႆၵေႃႈ လူဝ်ႇလႆႈႁၵ်ႉၸိူဝ်ႉၶိူဝ်းလႄႈဝၢၼ်ႈမိူင်း မီးငိုၼ်းၵေႃႈၸွႆႈငိုၼ်းၼႆႉၼေႃႈ မီးႁႅင်းၵေႃႈၸွႆႈဢဵၼ်ႁႅင်းၶႃႈ မီးသင်ၵေႃႈၸွႆႈၼၼ်ႉၵႂႃႇၼႆႉၼေႃႈ။ ႁဝ်းၶႃႈၸွႆႈထႅမ်ၵၼ်ၵႂႃႇထႅင်ႈ မၼ်းတႃႇမိူဝ်းၼႃႈၼႆႉၼေႃႈ။ ၼင်ႇႁဝ်းၶႃႈ ၵႃႈႁဝ်းၶႃႈဢမ်ႇလႆႈမိူင်းသၼ်လွႆၸိုင်ႈတႆးၵတ်းယဵၼ် ဢမ်ႇလႆႈမိူင်းတႆးၵွၼ်းၶေႃၼႆၵေႃႈ ယႃႇပေၵွႆႈပေႃးၼႆႉၼေႃႈ။ မိူဝ်ႈလႂ်ႁဝ်းၶႃႈလႆႈမိူင်းၵွၼ်းၶေႃ မိူဝ်ႈၼၼ်ႉၵေႃႈ ဢမ်ႇလူဝ်ႇလႆႈၸွႆႈထႅမ်ၵၼ်ယဝ်ႉၼႆႉၼေႃႈ။ လူဝ်ႇလႆႈၸွႆႈၵၼ်ပူၵ်းပွင်ဝၢၼ်ႈမိူင်း ႁႂ်ႈၶိုၼ်ႈယႂ်ႇမႂ်ႇသုင်ၵူၺ်းၼႆႉၼေႃႈ။ ၵူၺ်းဝၼ်းမိူဝ်ႈၼႆႉ လူဝ်ႇလႆႈၸွႆႈထႅမ်ၵၼ်ယူႇတိၵ်းတိၵ်းၶႃႈ။ ဢမ်ႇဝႃႈႁႅင်းငိုၼ်း ဢမ်ႇဝႃႈႁႅင်းၵူၼ်းၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၼႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉမႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။